ယၢဝ်းယၢဝ်း ၵမ်းၼႆႉ ၽၵ်းၶဵဝ်ၵႅင် ၼမ်ႉတၢၼ်း ၼမ်ႉဢုၼ်ႇမၢၵ်ႇၶိူဝ်။ ၽၵ်းၶဵဝ်ၵႅင်ၶႃႈ ၶဵဝ်ၵႅင်။ ဢၼ်ၼႆႉသမ်ႉ ၼမ်ႉဢုၼ်ႇမၢၵ်ႇၶိူဝ်ၶႃႈ။ ႁဵတ်းသွင်မဵဝ်းမၼ်းၼႃႇၸႃႉ။ ဢူဝ်ႇၶေႇ ၶိုၼ်းသႂ်ႇၼမ်ႉၵွင်ႈ။ ၵမ်းၼႆႉ ပႂ်ႉႁႂ်ႈမၢၵ်ႇၶိူဝ်လၢၼ်ႇၼႆႉၶႃႈ ၸင်ႇၵွႆႈသႂ်ႇၽၵ်းၶူမ်ၶႅမ်ၼႆႉၼေႃႈ။ ၸိမ်းတူၺ်းၵွၼ်ႇ။ ဢဝ်ၽၵ်းၶဵဝ်ႁဝ်းသႂ်ႇမေႃႈယဝ်ႉၼႆႉၼေႃႈ။ ၽၵ်းသဵဝ်ႈ ၽၵ်းႁႃႈ ၽၵ်းဢမ်ႇပေႃးမီးၸေးတႄႉတႄႉၼေႃႈ။ သွင် မေႃႈ ႁဝ်းတေဢဝ်ၽၵ်းၶူမ်ၶႅမ်မႃးသႂ်ႇၼႂ်းၼမ်ႉဢုၼ်ႇႁဝ်းၶႃႈ။ ၼမ်ႉဢုၼ်ႇမၢၵ်ႇၶိူဝ်ၼႆႉဝႃႈၼႆ။ သႂ်ႇၵေႃႈ ၶူၼ်ႈ ၶူၼ်ႈ ၶူၼ်ႈ။ မိူဝ်ႈလဵဝ်တႄႉ မၢၵ်ႇၶိူဝ်ၵေႃႈလၢၼ်ႇ မၼ်းပွင်ၵေႃႈ ပွႆႇယဝ်ႉၶႃႈၼႆႉ။ ၼႆႉၵေႃႈ ဢူဝ်ႇၶေႇ ၶဵဝ်ၵႅင်ႁဝ်း ဢဝ်ပႂ်ႉၽိုၼ်ႉတႂ်ႈပဵၼ်ၼိူဝ်ၶႃႈၼႃႈ၊ ပႂ်ႉၵမ်းဢွၼ်ႇ ၼမ်ႉဢုၼ်ႇၵေႃႈလႆႈယဝ်ႉၶႃႈ ၽွမ်ႉၵိၼ် ပိၵ်ႉၾႆး။ ၶဵဝ်ၵႅင် ဢဝ်ၽိုၼ်ႉတၢင်းတႂ်ႈပဵၼ်တၢင်းၼိူဝ် ၽိုၼ်ႉတၢင်းတႂ်ႈပဵၼ်တၢင်းၼိူဝ် ၼႆႉမၢၵ်ႇပၵ်ႉ သႂ်ႇထူဝ်ႇပူ ၽၵ်းသဵဝ်ႈ ၽၵ်းႁႃႈ ၽိုၼ်ႉတႂ်ႈပဵၼ်ၼိူဝ်ၵေႃႈ ၸိမ်းတူၺ်း ၽိတ်ႉၵိူဝ်မၼ်း လႃႈ ၽိတ်ႉၵိူဝ်မၼ်းၵေႃႈ ၶႅမ်ႉယဝ်ႉၶႃႈ သင်ၵူဝ် လႄႈ သႂ်ႇႁၢင်ႈထႅင်ႈယဝ်ႉ ပႂ်ႉၵမ်းၼေႃႈ။